ႁၢပ်ႇၵၼ်ႁူပ်ႉၵၼ်တီႈလႂ်ၵေႃႈ ဢၼ်ၼႆႉၼေႃႈ ယႃႇပေလိုမ်းၼႃႈ ပေလိုမ်း။ ၵမ်းၸဝ်ႈၶႃႈ တေဝႃႈ ၵေႃႈမီးၼိမ်ဢွၵ်ႇလႆႈၶႃႈၼႆႉ။ ဝၢၼ်ၼမ်ႉသႂ် ၼမ်ႉသႂ်။ ပဵၼ်မိူၼ်တွင်း မိူဝ်ႈၽွင်းမႃး မုၼ်ၸႃႇမႃး ပီႁၼ် ပီသိၵႃႇ လႆႈမႃးႁူမ်ႈၵုမ်ႇ ၵိၼ်ၶဝ်ႈ ဢၼ်ၼႆႉ ႁဝ်းၶႃႈ တိုၼ်းမီးမိူဝ်ႈလိုမ်းၵၼ်ၼႃႇ ဢမ်ႇလိုမ်းပီသိၵ်ႉႁၢၼ်ၼႃႇ ပီၼႃႇ။ ၼႆၵႃႈ မႃးယူႇတၢင်းၼႆႈ တူၺ်း တႄႉၵေႃႈႁႃႉ မႃး ၵူၼ်းၼႆႉၼႃႇ မၼ်းတိတ်းမွႆးၼႃႇ။ ၸိူင်ႉဝႃႈၼႆၵေႃႈ ပီႈၸဝ်ႈသေႃးတႃႇ ႁဵတ်းႁိုဝ်ၶႃႈ ပၼ်မႃးလွႆးသွင်မၢင် ၶိတ်းၼႃႈၶိတ်းၶႂၢင်ၶႂၢင် ႁဵတ်းၼၼ် မီးႁၢင်ႈမီးၽၢင် မႃးၼင်ႈတၢင်းၼႃႈတူၺ်းႁဝ်း ႁဵတ်းသင်ပီႈ ပီႈသိုင်ႇမႃးလႄႈ ပေႃးႁိူၼ်းပိူၼ်ႈမၢၼ်ႈမႃးၼႆႁႃႉ ႁဝ်းထၢမ်ၼေႃႈ။ ၸင်ႇဝႃႈ ပီႈၸဝ်ႈသေႃးတႃႇ ၸွင်ႇဢၼ်သိၶႃႈၶႄႇၶႃႈၶႃႈၼႄႇ ပလၢင်ႇပလိၼ် ၸိူင်ႉၼၼ်လႄႈ မၼ်းၸွင်ႇသေၶႃႈ မႃးၶႃႈ မႅင်ႇမီးၼၢင်းၸႃႇမႃး ၵူဝ်ဢမိုဝ်းတီႈႁိူၼ်းတီႈ လုၵ်ႈမေးၸဝ်ႈၵွတ်ႇၶေႃး ပီႈႁဝ်းထၢမ် တီႈလပ်းယူႇၸိူင်ႉႁိုဝ် ၼိုင်ႈမႃး မႅင်ႇပၼ်ႁဝ်းၼႆႉၼေႃႈ ၸဝ်ႈပၼ်။ ၸိုင်ဝႃႈ ပေႃးပဵၼ်သိတ်ႉၸႃႇ မွၵ်ႇၶုၵ်ႉ တွၼ်ႈႁဝ်းၼႆႉ ပၼ်ၼႆၵေႃႈ ပီႈၸၢႆးသၢင်ႇသေႃးတႃႇ ပီႈႁဝ်းယၢၵ်ႈတူၺ်း ၼႃႈပၢၵ်ႇမၢၵ်ႇတႃ ၵႅမ်ႈတၢင်းၼိုင်ႈ ယၢၵ်ႈၼိုင်ႈမၼ်း ၼႃႈၵႅၼ်ႇၵွႆလဝ်ႈ တေလႆႈၸဝ်ႈၵွႆလဝ်ႈ။ ပီႈႁႃႉၼၼ်ႉၼႃႇ ႁဵတ်းသုမ်းထႅင်ႈဢၼ်ၼႃႇႁႃႉ။ တီႈၸွမ်းၵူၼ်းႁဵတ်းၶီႇၵေႃႈပႃး မိူဝ်ႈမႃးလႆႈႁၼ်ယဝ်ႉသေလႄႈ တေလႆႈၶိုၼ်းပွၵ်ႈမိူဝ်း ၼႆမေႃၸဝ်ႈပၢမ်းၼႆႉၵေႃႈ ၶႂ်ႈၸပ်းယွင်ႈ ယွင်ႈဢွၼ်ႇယွင်ႈဢိတ်းယွင်ႈယၢၼ်ယၢၼ်ယုပ်ႈ ပႅတ်ႈၵူၺ်းပႅတ်ႈၵုပ်း တီႈလႂ်ၵေႃႈ ပၼ်ၸၼ်ႁူႉၵၼ်ႁၼ်ယဝ်ႉၼေႃႈ။ တႄႉႁႃႉ ယွင်ႈတႄႉႁႃႉ။ ဢၼ်ၼႆႉ သင်ၼႆႉ ႁႂ်ႈၶႃႈၼႃႇ။ ယွင်ႈတႄႉႁႃႉ။ ႁဵတ်းတီႈႁဵတ်းဝႃႈႁၼ်ၼႆႉ ႁဵတ်းဢဵၼ်တူၺ်းဢေႃႈ။ ႁဵတ်းတီႈၵၼ်ၼႃႇ။ ၸုင်ပႆမိူဝ်း ၵေႃႈလႆႈၵိၼ်ၶဝ်ႈဝၼ်းၼင်ႇမိူဝ်းၶဝ်။ ၵေႃႈလႆႈၵိၼ်ၵျေႃႇ ႁပ်ႉၵၼ်လီလီၼႃႇ။ ပႆၵိၼ်ၶဝ်ႈယူႇ။ ပႆၵိၼ်ယဝ်ႉ။ ၵေႃႈမႃးတီႈဢဝ်ပၢင်ၵႂၢင်ႈလႄႈၼႃႇ။ သင်ႇၶလႃႇ မၼ်းၼႆႉ လႄႈ မႅၼ်ႈလႄႈ မႅၼ်ႈလႄႈ တီႈၸဝ်ႈၸိုင်ၼႆႉ ၸဝ်ႈၼႃႇ ၵေႃႈမႃးႁႃၸဝ်ႈ။ ၼေႃႈ ပဵၼ်ၸိူင်ႉၼႆယဝ်ႉ ၵူၺ်းၵႃႈ မဵဝ်းဝႃႈသင် ပေႃးဝၼ်းၽွင်းၼႆႉ ၵေႃႉတီႈၵေႃႉၵႂၢင်ႈ လႆႈလႆႈမိူဝ်း ၵေႃႉတီႈၵေႃႉၵႂၢင်ႈ လႆႈႁၢင်ႈႁၢင်ႈပျေႃႇ ၼႆၵေႃႈ ယင်းၵေႃႈၸွမ်းၵၼ်ယူႇၼႆၼႃႇ။ ၸိုင်ဝႃႈၼႆၼႃႇ သင်ၸိူဝ်ႉၸိုင် သင်ႁၢင်ႈတင်းလၢႆ မီးဝႃႈသင်ၸိူဝ်ႉၸိုင် တေလႆႈယၢၼ်သူ မိူဝ်ႈသင်ၸိူဝ်ႉၼႆႉၶႃႈၼႃႇ သူသမ်ႉတႃႇယဵၼ်ၸွမ်းလွႆႁႂ်ႈၼၼ်ႉ ႁဵတ်းႁႂ်ႈၵူၼ်းၼွၼ်းၵႂႃႇ ႁႂ်ႈတႃႇယၢၼ်ၵပ်းဢမ်ႇၶၢတ်ႇ ၶၢတ်ႇလႄႈ ပဵၼ်တႃႇလႄႈ။ ၸိုင်ဝႃႈ တႄႉတႄႉ ၸဝ်ႈႁၢၼ်ၸဝ်ႈသိတ်ႉသႃႇ တင်းသဵင်ႈၸဝ်ႈ ႁႃႇၼႃႇၶၼ်ႇၵေႃႈယူႇၸမ် မႃးတွၼ်ႈၶူၺ်းမႆႉၸိုင်ၶဵဝ် ဢၼ်မိူဝ်ႈလဵဝ် ပီႈမႃးၵႅင်ႈဢိၼ်းၵၼ်ၶွင် သဵင်ၶႃႈၸဝ်ႈၼႆႉ မိူဝ်ႈၼႆႉ ၸင်ႇဝႃႈ သင်ၶိုၼ်းၵူတ်ႇထတ်းယႃႇ တီႈၽၢတ်ႇၽၢတ်ႇ ၵွင်ႈၶႆႈၽၢတ်ႇၽၢတ်ႇၽၢတ်ႇ ၼေႃႈ မီးဝႃႈ ၸဝ်ႈသင်ၵေႃႈ ပႆမႃး ၶွင်ၵႂၢင်ႈသၢင်ႈသဵင်ႈဢွၼ်ႇတွႆႇယဝ်ႉ။ ၶွင်ၵႂၢင်ႈသဵင်ႈၸဝ်ႈၼႆႉၵေႃႈ မီးဝႃႇသၼႃႇ ၸေႇတၼႃႇၼႆႉၵေႃႈ သူၸဝ်ႈပဵင်းႁူၺ်ႈပဵင်းလွႆ ၸေႇတၼႃႇၼႆႉ ပဵင်းႁူၺ်ႈပဵင်းလွႆ ၶႃႈယဝ်ႉၼႃႇ။ ၸိုင်ဝႃႈ မၼ်းလႆႈပီႈၸဝ်ႈၸၢႆးၵျေႃႇဝႃႇသင်ၵႂႃႇ တီႈဝႃႈ မၼ်းၸၢင်ႈၶိုၼ်းယၢၼ်သီႇဢၢမ်းမိူဝ်း ပီႈၸၢႆးၵျေႃႇၶဝ် ၶဝ်ၶိုၼ်းၼွၼ်းၵၼ် ၸၢင်ႈၶိုၼ်းၸၢင်ႈၶိုၼ်းၼွၼ်းဢုၼ်ႇၼႆႁႃႉ ဝႃႈၵၼ်ၼႃႇ။ ၼ်ၶႆႈမႄး ၵႂၢင်ႈၵႂႃႇပႃႇမႆႉ မိူၼ်ႁူၼ်ၼႆႉၵေႃႈ ဢမ်ႇလႆႈမီးၵူၼ်းတီႈႁၢမ်ႈသီၵၼ်ၼႃႇၼေႃႈ။ ဢေႃႈ လွင်ႈၶိုၼ်ႈတီႈၵိၼ်တီႈၼွၼ်း တီႈသင်ၶိုၼ်ႈလႆႈၵေႃႈ ႁဝ်းႁႂ်ႈၶိုၼ်ႈမႃးပျေႃႇၼႃႇ သဝ်းတီႈၸမ်တၵ်းၵိုင်ႇတၵ်းၵၢင်ႇၵွင်ႈၵႃႈပႃႈ ၼွၵ်ႈယၢပ်ႇသမ်ႉယၢပ်ႇပုင်ႇသုမ်ႉလုင်း ၼွၵ်ႈၶႃႈႁၢပ်ႇယၢပ်ႇလႆႈၵူၺ်းၵေႃႈ ပျေႃႇတႃႇသေ ႁၵ်ႉဢမ်ႇလႄႈ ၵူၺ်းမီးၸဝ်ႈႁၢမ်ႈၸဝ်ႈသုင်ၶဝ်ၼႆယဝ်ႉၼႃႇ။ သင်ဝႃႈၼႆၵေႃႈ ပဵၼ်သင်ၶိုၼ်းလႄႈ သင်ၶိုၼ်းလႄႈ လႆႈႁဵတ်းၵၢၼ်သင်ဝႆႉသီၶိုၼ်း ၼပ်ႉၸဵတ်းၸႃႉဝၼ်းဝႆႉသုင်ၵုမ်းၶႃႈ တႃႇပႃႇပႃႇၵေႃႈ ပျေႃႇဢမ်ႇပျေႃႇၼႆၵေႃႈ ႁဝ်းတေလီလွႆးၵၼ်ယဝ်ႉၼေႃႈ။ ဝႃႈၼၼ် ယႃႇၶၢတ်ႇၵႂႃႇ သွင်ဢွၵ်ႇတၵ်ႉၵေႃႈ ပီႈလႄႈဢမ်ႇၸႂ်ႈ ၸင်ႇပဵၼ်ပၼ်ၼႅင်ႈၶိုၼ်း ၶွပ်ႈၶႃႈၵၼ်မႃး ဢႃႇလႃႇ မိူဝ်ႈပၢႆႈဢဝ်ၵေႃႈ ၵေႃႈလူဝ်ႇလီဝႃႈၼေႃႈ ပီႈလီဝႃႈ။ မိူဝ်ႈၼႆႉၵေႃႈ ပႆႇလႆႈၽၢၵ်ႇဝႃႈ လဵင်ႉလူၸုမ်းပီႈၼွင်ႉၸဝ်ႈႁၢင်ႈၸဝ်ႈၸိုင်ႈၶႃႈၼႃႇၼေႃႈ။ ဢၼ်မီးၵေႃႈ ၸဝ်ႈၵၢင်ၵေႃႈ ဝၼ်းဢၼ်ၵႂႃႇ ဢၼ်ပဵၼ်ၸႂ်ၸိတ်ႉၵေႃႈ မၼ်းပႆႇပဵၼ်ထၢၼ်ႇသၢင်ႇ။ ၵေႃႈဝႃႈ ယၢင်ႇၵေႃႈ ပီႈၵေႃႈတၢင်ႇ ပီႈၼွင်ႉ ပီႈၶုၼ် ပီႈသိုၵ်းၵေႃႈ တၢင်ႇသိုၵ်းၵၼ်ၵေႃႈ ၽူပ်ႉၵၼ်ပႆလႆႈၵေႃႈ ယႃႇၵႂႃႇပႆသိုၵ်းၵႅင်ႈၼႃႇ မႃးသိုၵ်းၵႅင်ႈတႃႇ ယႃႇပေသမ်ႉၼၼ်ႉလႃႈ ၵၼ်တၢႆဝႃႈ။ ၸႂ်ၼႆႉ ပေႃးၸုမ်းၸုမ်း သင်ဝႃႈၶႂ်ႈႁူမ်ၸူမ်း ပီႈၸၢႆးၵျေႃႇၼႃႇ သိမ်းမိူဝ်ႈၶမ်ႈၼေႃႈ မီးမေႃၸဝ်ႈၵဝ်ႇ ၶၢမ်ႇလွၼ်ႉပၼ်ဢလၢင်း မီးမေႃၸဝ်ႈၵဝ်ႇ ပႆသုမ်းသီႇၶၢတ်ႇ ပိူဝ်ႈယဝ်ႉဝႃႈ ႁဵတ်းၸိူင်ႉၼၼ်ၼေႃႈ ပီႈၸၢႆးၵျေႃႇ ပီႈပိၼ်ႇႁၢင်ႈ ၼႃႈၼွၼ်းမေႃသိၵ်ႈၸႃးလႆႈ မီးမေႃၸဝ်ႈၵဝ်ႇ ပႆၵူၼ်းမႆႈၸႂ်မႆႈၶေႃးၼႃႇ။ သင်ဝႃႈမႃးမႃး ပီႈၸၢႆးၵျေႃႇ ပီႈမီးၼူၼ်ႉၼႆႉ လုၵ်ႈပီႈယူႇ ပီႈမီးသမ်ႉႁၵ်ႉမႃးယႃႉၵႂႃႇ ဢမ်ႇၵႂႃႇလႆႈၵေႃႈ ၵေႃႈၸၢင်ႈလႆႈတီႈတီႈသင်။ မိူဝ်ႈၼႆႉ ၼႆႉဢမ်ႇၵိၼ်ၼမ်ႉသူႇလႃႇ လွင်ႈၼႆႉၵေႃႈ မီးဝႃႈသဝ်းၵႂၢမ်းဢွၼ်ႇ လီမႃး ၵေႃႈၸမ် ပီႈၶုၼ်ၸဝ်ႈသိုၵ်းၶဝ် မႆႈဢၼ်ၼႆႉ မီးမေႃၸဝ်ႈၵႂၢမ်း တီႈၼွင်ႉႁၵ်ႉၵၼ်လႄႈ ႁဝ်းဢမ်ႇလႆႈ ပဵၼ်လွင်ႈတၢင်းႁွင်ႉတၢင်းႁႆႈ ပဵၼ်လွင်ႈတၢင်းႁႆႈတၢင်းလၢတ်ႈ တၢႆၼႂ်းဢူၵ်းဝတ်ႉၽႂ်ၵေႃႈယဝ်ႉ။ သဝၢတ်ႇတီႇၶႃႈၼေႃႈ ၸဝ်ႈၶဝ် ဢမ်ႇလိူဝ်လႄႈ ဝႃႇသၼႃႇၸဝ်ႈၶဝ်ၼႆႉ ၶဝ်သမ်ႉပႃး ဝႃႇသၼႃႇထႅင်ႈၼႆႉၼေႃႈ။ ဢၼ်ၼႆႉၵေႃႈ ယိၼ်းၸူမ်းၶွပ်ႈၸႂ် တီႈလႆႈပၼ်ၼႆႉ ယၢင်ႇၼႆႉၶႃႈ ၵေႃႈ ၶတ်းၸႂ်ၽၢၵ်ႇတွၼ်ႈၼေႃႈ။ ပေႃးႁဝ်းၽၢတ်ႇၵၼ်တီႈၼႆႈၼႆ ၸူဝ်ႈၶၢဝ်းၶၢင်ႈလၢႆလၢႆ တွင်ႈတေလႆႈထူပ်းၵၼ်ၼႆၶႃႈ။ ၶဝ် ယိၼ်းၸႂ်ယိၼ်းၶွၼ်ႇၼႆ ယၢမ်ႈႁွင်ႉႁႂ်ႈပေႃးၵၼ်ၼႆၸိုင်ၼႆ ႁႂ်ႈမီးတၢင်းၵိၼ်ဢဝ်ႁၼ်ၸႂ်သေၵမ်းၶႃႈ။ သင်မၼ်းပေႃးပၼ်ၵၼ်ၼႆၸိုင်ၼႆ။